မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ လုၵ်ႈလုမ်ႈၾႃႉႁဝ်းၶႃႈလႄႈ လုၵ်ႈတႃဝၼ်းၼႆၶႃႈဢေႃႈ။ ပေႃးဝႃႈႁွတ်ႈထိုင်မႃး ဝၼ်းထီႉ 21 လိူၼ်ထူၼ်ႈ 12 ပီ 2025 ၼႆႉ တေမီးပိူင်ပဵၼ်လၢၵ်ႇလၢႆး တီႈႁွင်ႉဝႃႈ ဝၼ်းႁေႇမႃႇယၼ်းၼႆၶႃႈဢေႃႈ။ တေပဵၼ်ၶိင်ႇၶၢဝ်းယၢမ်းၵၢင်ၶိုၼ်းၼႆႉ ယၢဝ်းလိူဝ်သေပိူၼ်ႈသုတ်း ၼႂ်းႁွပ်ႈပီၶႃႈ။ တၢင်းႁိုင်မၼ်းၼႆႉတႄႉၵေႃႈ 12 ၸူဝ်ႈမူင်းပၢႆ 41 မိၼိတ်ႉၼႆၶႃႈဢေႃႈ။ ပိူင်ပဵၼ်ၼႆႉတႄႉၵေႃႈ တေပဵၼ်တၢင်းၾင်ႇမိူင်းဢၼ်ယူႇတၢင်းပွတ်းတွၼ်ႈ သိၵ်ႈလုၵ်ႈၼိူဝ် ဢမ်ႇၼၼ်ၵေႃႈ လုမ်ႈၾႃႉၾၢႆႇၼိူဝ်ၼႆၶႃႈ။ သေၵေႃႈ တေလႆႈဝႃႈ ၼပ်ႉသွၼ်ႇပဵၼ်ဝၼ်းဢၼ်ယၢင်ႈၶဝ်ႈၸူး ၶိင်ႇၶၢဝ်းၵတ်း။ တွၼ်ႈတႃႇမိူင်းတီႈဢၼ်ယူႇတၢင်းသိၵ်ႈလုၵ်ႈတႂ်ႈ လုၵ်ႈလုမ်ႈၾႃႉၾၢႆႇတၢင်းတႂ်ႈတႄႉၵေႃႈ ယၢင်ႈၶဝ်ႈၸူး ၶိင်ႇၶၢဝ်းႁွၼ်ႉၶၢဝ်းမႆႈ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇမႃးလဵပ်ႈႁဵၼ်းတူၺ်းၶႃႈၼေႃႈဝႃႈ မိူင်းတီႈဢၼ်ယူႇတၢင်းပွတ်းတွၼ်ႈသိၵ်ႈလုၵ်ႈၼိူဝ်ၼၼ်ႉ မီးမိူင်းလၢႆလၢႆၽွင်ႈၼႆၶႃႈၼေႃႈ။ ၵေႃႈၼႄႉၼွၼ်းၶႃႈၼေႃႈ ပဵၼ်ၵုၼ်ယူးရူပ်ႉၼႆၶႃႈဢေႃႈ။ ပေႃးဝႃႈဢဝ်ၸိုင်ႈမိူင်းဝႃႈၼႆၵေႃႈ မိူၼ်ၼင်ႇၸိုင်ႈမိူင်း ဢင်းၵိတ်ႉ ၾရင်ႇသဵတ်ႈ ၵျႃႇမၼီႇ ဢီႇတလီႇ သပဵၼ်း ၾိၼ်ႇလႅၼ်ႇ ၼေႃႇဝေး သဝီႇတိၼ်ႇ ရတ်ႉသျႃး ၾၢႆႇတၢင်းၵုၼ်ယူးရူပ်ႉၼႆၶႃႈ။ ၵမ်းၼႆႉမႃးထႅင်ႈၵုၼ်ဢမေႇရိၵႃႇၼိူဝ်ၼႆၼေႃႈ ၵေႃႈတေမီးဢမေႇရိၵႃႇၵၢင်ဝႃႈ မိူၼ်ၼင်ႇဢမေႇရိၵႃး ၶႅၼ်ႇၼႃႇတႃး မႅၵ်ႉသီႇၵူဝ်ႇ ၶိဝ်းပႃး ပႃႇၼႃႇမႃး လႄႈၸိူဝ်းၼႆႉ။ ၵမ်းၼႆႉမႃးထႅင်ႈ ၵုၼ်ဢေးသျႃးၼေႃႈ ၵေႃႈၵမ်ႈပႃႈၼမ်ၼႆႉ တေပဵၼ်မိူၼ်ၸိူင်ႉၼင်ႇ ၶႄႇ ၵျႃႇပၢၼ်ႇ ၵူဝ်းရီးယႃး ၸၢၼ်း ဢိၼ်းတီးယႃး ၽူႇတၢၼ်ႇ ၼီႇပေႃး တူႇရၵီႇ ယဝ်ႉၵေႃႈ ရတ်ႉသျႃး တၢင်းၾၢႆႇဢေးသျႃးၼႆၶႃႈဢေႃႈ။ ရတ်ႉသျႃးဢၼ်ဝႃႈၼႆႉၵေႃႈ တေလႆႈဝႃႈပဵၼ်မိူင်းတီႈဢၼ်မီးၼင်လိၼ်ၵႂၢင်ႈယႂ်ႇလိူဝ်သေပိူၼ်ႈသုတ်း ၼႂ်းလုၵ်ႈလုမ်ႈၾႃႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ လိၼ်မိူင်းၶဝ်ၼၼ်ႉၼႆႉ ဢၼ်ယူႇၾင်ႇတၢင်းယူးရူပ်ႉၵေႃႈမီး ဢၼ်ယူႇၾင်ႇတၢင်းဢေးသျႃးၵေႃႈမီး ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းမိူင်းႁဝ်းၶႃႈၼႆႉၵေႃႈ ယူႇဝႆႉတီႈၼႂ်းၵုၼ်ဢေးသျႃးဢၼ်ဝႃႈၼႆႉယဝ်ႉၼႆၶႃႈ။ ၵမ်းၼႆႉမႃးထႅင်ႈၵုၼ်ဢၼ်ၼိုင်ႈ ၸိုဝ်ႈႁွင်ႉဝႃႈ ၵုၼ်ဢႅပ်ႉၾရိၵႃႇၼႆၶႃႈဢေႃႈ။ မိူင်းတီႈဢၼ်ယူႇတၢင်းပွတ်းတွၼ်ႈၼႆႉတႄႉၵေႃႈ တေမီးမိူၼ်ၸိူင်ႉၼင်ႇဝႃႈ ဢီႇၵျိပ်ႉ ဢႄႇလ်ၵျီးရီးယႃး မေႃႇရူဝ်ႇၵူဝ်ႇ လီႇပီးယႃး သူးတၢၼ်း လႄႈၸိူဝ်းၼႆႉၶႃႈ။ ဢေႃႈၶႃႈ မိူင်းတီႈဢၼ်ဝႃႈမႃးၼႆႉၵေႃႈ ပဵၼ်မိူင်းတီႈဢၼ်ယူႇတၢင်းပွတ်းတွၼ်ႈ သိၵ်ႈလုၵ်ႈၼိူဝ် လုမ်ႈၾႃႉၾၢႆႇတၢင်းၼိူဝ်ၼႆၶႃႈ။ ၵမ်းၼႆႉႁဝ်းၶႃႈသမ်ႉမႃးတူၺ်းထႅင်ႈၶႃႈ မိူင်းတီႈဢၼ်ယူႇတၢင်းပွတ်းတွၼ်ႈတႂ်ႈၶွင်လုၵ်ႈလုမ်ႈၾႃႉၼႆႉၼႆၶႃႈ ၵေႃႈတေမီးၵုၼ်ဢေႃႉသတြေးလီးယႃး။ ၵုၼ်ဢေႃႉသတြေးလီးယႃးၼႆႉ တေမီးယူႇသွင်ၸိုင်ႈမိူင်းၶႃႈၼႃႇ။ ပေႃးဝႃႈႁဝ်းၶႃႈတူၺ်းၼႂ်းၽႅၼ်ႇတီႈၼႆႉ ႁဝ်းၶႃႈၼႆႉၵေႃႈတေႁၼ်ၶႃႈၼေႃႈ ၶဝ်ၼႆႉၵေႃႈတေပဵၼ်ၵုၼ်ပဵၼ်ၵုၼ်ယူႇႁင်းၶဝ် ႁဵတ်းၸိူင်ႉၼႆၼႃႇ ၵေႃႈတေမီးဢေႃႉသတြေးလီးယႃးလႄႈတင်း ၼိဝ်းၸီႇလႅၼ်ႇၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၵုၼ်ဢၼ်ၼိုင်ႈ ဢၼ်ၼႆႉၶဝ်ႁွင်ႉဝႃႈ ၵုၼ်ဢမေႇရိၵႃႇတႂ်ႈၼႆၶႃႈ။ ၵေႃႈတေမီးမိူင်းလၢႆလၢႆမိူင်းၼႃႇ မိူၼ်ၸိူင်ႉၼင်ႇ ဢႃႇၵျႅၼ်ႇတီးၼႃး ၶျီးလီး ဢူးရုၵႂၢႆး ယဝ်ႉၵေႃႈ ပႃႇရႃႇၵႂၢႆး ပရႃႇၸီးလ် ပေႇရူး လႄႈ မိူင်းလၢႆလၢႆမိူင်းထႅင်ႈႁိမ်းႁွမ်းၸိူဝ်းၼၼ်ႉၼႆၼေႃႈ။ မႃးထႅင်ႈၵုၼ်ဢၼ်ၼိုင်ႈ ၸိုဝ်ႈႁွင်ႉဝႃႈ ဢႅပ်ႉၾရိၵႃႇၼႆၶႃႈဢေႃႈ။ ဢၼ်ၼႆႉၵေႃႈတေမီး လေႇသူဝ်ႇထူဝ်ႇ ဢႅတ်ႉသဝႃႇတီႇၼီႇ ၼႃႇမီးပီးယႃး ပွတ်ႉသဝႃႇၼႃႇ သိမ်ႇပၢပ်ႉဝေႇ မူဝ်ႇသမ်ႇပိၵ်ႉ မႃႇတႃႇၵတ်ႉသၵႃႇ ယဝ်ႉၵေႃႈ လၢႆလၢႆမိူင်းဢၼ်ယူႇႁိမ်းႁွမ်း တၢင်းပွတ်းတွၼ်ႈၸိူဝ်းၼၼ်ႉၼႆၶႃႈၼေႃႈ ၶဝ်ႁွင်ႉဝႃႈ ၵုၼ်ဢႅပ်ႉၾရိၵႃႇ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ဢၼ်ၼႆႉသမ်ႉယူႇတၢင်းပွတ်းတွၼ်ႈတႂ်ႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပွင်ႇဝႃႈမိူင်းတီႈဢၼ်ဝႃႈမႃးၸိူဝ်းၼႆႉတႄႉၵေႃႈ ၶဝ်တႄႉၵေႃႈ တႄႉႁွၼ်ႉယဝ်ႉႁဵတ်းၼႆၶႃႈၼေႃႈ။ တၢင်းဢၼ်တီႈႁဝ်းယူႇတႄႉၵေႃႈ တႄႉၶဝ်ႈၶၢဝ်းၵတ်း လွင်ႈတၢင်းမၼ်းၼႆႉပဵၼ်ဝႆႉႁဵတ်းၸိူင်ႉၼႆယဝ်ႉၶႃႈ။ ဢၼ်ပဵၼ်လုၵ်ႈတႃဝၼ်းၼႆႉၶႃႈ တေၵၢင်ဝၼ်းတေဢွၵ်ႇၼႆႉ ၶိင်ႇၶၢဝ်းယၢမ်း 6 မူင်းပၢႆ 36 မိၼိတ်ႉၼႆႉၶႃႈ။ ပေႃးယဝ်ႉၵေႃႈ ၵၢင်ဝၼ်းတေတူၵ်းၼႆႉ ပဵၼ်ၶိင်ႇၶၢဝ်းယၢမ်း 5 မူင်းပၢႆ 55 မိၼိတ်ႉ ၼႆႉပဵၼ်ၶိင်ႇၶၢဝ်းယၢမ်းတီႈမိူင်းၵွၵ်ႇ ၵုင်းထဵပ်ႈ ၸိုင်ႈထႆး ႁဵတ်းၸိူင်ႉၼႆၼေႃႈ။ ၶိင်ႇၶၢဝ်းယၢမ်းၵၢင်ဝၼ်းၼႆႉၵူၺ်း တေမီးယူႇ 11 ၸူဝ်ႈမူင်းပၢႆ 19 မိၼိတ်ႉ ၵႃႈၼၼ်ႉၵူၺ်းၼႆႉၶႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ဝၼ်းႁေႇမႃႇယၼ်းၼႆႉ ယင်းၼပ်ႉသွၼ်ႇဝႃႈပဵၼ်ဝၼ်းပဵၼ်ပၢႆးလႅၵ်ႈလၢႆႈၶိင်ႇၶၢဝ်း လုၵ်ႉတီႈၶိင်ႇၶၢဝ်းႁွၼ်ႉမႆႈသေၵေႃႈ ယၢင်ႈၸူးၶိင်ႇၶၢဝ်းၵတ်း ၼင်ႇပဵၼ်တၢင်းၵၢၼ်ၵႂႃႇယဝ်ႉၼႆၼၼ်ႉၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းလုၵ်ႈလုမ်ႈၾႃႉၼႆႉၼႆ ဢၼ်တီႈမၼ်းပၼ်ႇႁွပ်ႈတႃဝၼ်းၼႆႉ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈၼေႃႈ။ ဢိင်ၼိူဝ်မၼ်းပၼ်ႇမၼ်း တူင်ႉၼိုင်ယူႇၼၼ်ႉသေၵေႃႈၼႆ ႁဵတ်းႁႂ်ႈတူဝ်တၢင်းလုၵ်ႈလုမ်ႈၾႃႉၼႆႉ လႆႈႁပ်ႉလွင်ႈသၢႆႁိူဝ်ႈလႅင်း ဢၼ်လုၵ်ႉမႃးတီႈလုၵ်ႈလႅတ်ႇ လုၵ်ႈတႃဝၼ်းၼႆႉၶႃႈၼႃႇ မၼ်းဢမ်ႇပဵင်းၵၼ်ၼႆၶႃႈဢေႃႈ။ ၵမ်းၼႆႉလႄႈ ႁဝ်းၶႃႈတေၾၢင်ႉႁၼ်မႅၼ်ႈဝႃႈ မၢင်တီႈၼႆႉပဵၼ်ၵၢင်ဝၼ်း မၢင်တီႈသမ်ႉပဵၼ်ၵၢင်ၶိုၼ်း မၢင်တီႈပဵၼ်ၶၢဝ်းၵတ်း မၢင်တီႈပဵၼ်ၶၢဝ်းႁွၼ်ႉ မၢင်တီႈၼႆႉမႆႈႁႅင်းၼႃႇ မၢင်တီႈၼႆႉၵတ်းႁႅင်းၼႃႇ ၼႆမၼ်းပဵၼ်ယွၼ်ႉပိူဝ်ႈဝႃႈႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ တီႈၼိုင်ႈလႄႈတီႈၼိုင်ႈ မိူင်းၼိုင်ႈလႄႈမိူင်းၼိုင်ႈၼႆ မၼ်းၵေႃႈဢမ်ႇမိူၼ်ၵၼ်။ မိူၼ်ၸိူင်ႉၼင်ႇ မၢင်ပိုၼ်ႉတီႈၼႆႉပဵၼ်ၶၢဝ်းၵတ်း မၢင် ပိူၼ်ႈတေသမ်ႉပဵၼ် ၶၢဝ်းႁွၼ်ႉ ၶၢဝ်းမႆႈ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်း 1 ပီ 1 ပီၼႆႉၶႃႈၼႃႇ ပိူင်ပဵၼ် ဢၼ်ၵိူတ်ႇၶိုၼ်ႈၼႆႉ မၼ်းတေမီးယူႇသီႇပွၵ်ႈသီႇၵမ်း ႁဵတ်းၸိူင်ႉၼႆၶႃႈဢေႃႈ။ ထီႉၼိုင်ႈၼႆႉ ၶဝ်ႁွင်ႉဝႃႈ ဝတ်ႉသၼ်တီႇသုဝတ်ႉၼႆၶႃႈၼေႃႈ။ ပေႃးၶႃႈဢွၵ်ႇသဵင်ၽိတ်း ၶႂၢင်းပၼ်ဢိတ်းၼိုင်ႈၶႃႈ။ မၼ်းတေၵိူတ်ႇၶိုၼ်ႈပိူင်ပဵၼ်ၼႆႉ မွၵ်ႈဝၼ်းထီႉ 21 ဢမ်ႇၼၼ်ၵေႃႈ ဝၼ်းထီႉ 20 ပၢႆ ၸိူဝ်းၼႆႉဝႃႈ လိူၼ်ထူၼ်ႈထီႉ 3 ၶႃႈၼေႃႈ။ ပဵၼ်ဝၼ်းတီႈဢၼ်တႃဝၼ်းၶိုၼ်ႈလႄႈတူၵ်းၼႆႉ ၵႂႃႇတၢင်းပွတ်းဝၼ်းဢွၵ်ႇ ၼႆႁဵတ်းၼႆၶႃႈၼႃႇ။ ၵွပ်ႈၼၼ်လႄႈ မၼ်းတေႁဵတ်းႁႂ်ႈပဵၼ်ဝၼ်းတီႈဢၼ် ၵၢင်ဝၼ်းလႄႈၵၢင်ၶိုၼ်းၼႆႉ ယၢဝ်းၽဵင်ႇပဵင်းၵၼ် ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈထီႉသွင်ၶႃႈ ၶဝ်ႁွင်ႉဝႃႈ ၶလိတ်ႉမႃႇယၼ်ႇၼႆၶႃႈဢေႃႈ။ ၼႆႉၵေႃႈတေၵိူတ်ႇၶိုၼ်ႈပိူင်ပဵၼ် ၽွင်းဝၼ်းထီႉ 20 ပၢႆ ၶွင်လိူၼ်ထူၼ်ႈထီႉ 6 ဢၼ်ၼႆႉသမ်ႉပဵၼ်ဝၼ်းတီႈဢၼ်ၵၢင်ဝၼ်းယၢဝ်းလိူဝ်သေပိူၼ်ႈသုတ်းၼႂ်းႁွပ်ႈပီ။ ၵမ်းၼႆႉမႃးထႅင်ႈၼႂ်းတွၼ်ႈၶွင်ထီႉသၢမ် ၼႆႉသမ်ႉၸၢင်ႈၵိူတ်ႇၶိုၼ်ႈပိူင်ပဵၼ် ဝၼ်းထီႉ 20 ပၢႆၼေႃႈ ဢမ်ႇၼၼ်ၵေႃႈ ဝၼ်းထီႉ 23 လိူၼ်ထူၼ်ႈထီႉ 9 ၶႃႈ။ ၼႆႉသမ်ႉပဵၼ်ဝၼ်းတီႈဢၼ်ၵၢင်ဝၼ်းၵၢင်ၶိုၼ်းယၢဝ်းပဵင်းၵၼ် ၼႆဢေႃႈ။ ၵမ်းၼႆႉမႃးထႅင်ႈထီႉသီႇၵေႃႈ ပဵၼ်ဝၼ်းႁေမႃႇယၼ်ႇၼႆၶႃႈ။ ၼႆႉသမ်ႉၵိူတ်ႇၶိုၼ်ႈပိူင်ပဵၼ်ၵေႃႈ ဝၼ်းထီႉ 20 ပၢႆ ၶွင်လိူၼ်ထူၼ်ႈထီႉ 12 ၼႆၶႃႈၼႃႇ။ ပီၼႆႉတႄႉၵေႃႈ ပဵၼ်ဝၼ်းထီႉ 21 ၼၼ်ႉၶႃႈၼႃႇၼေႃႈ။ ပဵၼ်ဝၼ်းတီႈဢၼ်ၵၢင်ၶိုၼ်းယၢဝ်းလိူဝ်သေပိူၼ်ႈသုတ်း ၼႂ်းႁွပ်ႈပီ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၶႃႈ ၼႆႉၵေႃႈတေလႆႈဝႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈ လိူၼ်လၢဝ် ဢႃႇၵႃႇသ ၵၢင်ႁၢဝ်လႄႈ လူၵ်ႈလုမ်ႈၾႃႉ မိူင်းၵူၼ်းႁဝ်းၶႃႈၼႆၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS လႄႈတင်း AI ၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၸိူင်ႉၼႆၼႆႉ မၢင်ၵေႃႉၵေႃႈ တေမိုတ်ႈႁူမိုတ်ႈတႃ တေၵႆႉၵႆႉလႆႈငိၼ်း ႁဵတ်းၸိူင်ႉၼႆၶႃႈၼေႃႈ။ တွၼ်ႈတႃႇၶႃႈ သၢႆမွၵ်ႇၶမ်းတႄႉၵေႃႈ လွင်ႈၼႆႉၼႆႉ ၵၢၼ်တီႈႁဝ်းၶႃႈမိုတ်ႈႁူၵႆႉလႆႈငိၼ်းတႄႉၵေႃႈ ဢမ်ႇပေႃးသူႈလႆႈငိၼ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၸိုဝ်ႈမၼ်း မၢင်တွၼ်ႈမၢင်လၢႆး တီႈဝႃႈမၼ်းဢမ်ႇပေႃး သဵင်မၼ်းဢမ်ႇပေႃးပီႁႃႉသင်ႁႃႉၼႆၵေႃႈ ယွၼ်းၼွမ်းၼႆၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ တီႈသူၼ်ၸႂ်ၶႂ်ႈတိုဝ်းႁူႉထႅင်ႈၼႆၵေႃႈ ၶဝ်ႈလဵပ်ႈႁဵၼ်းလႆႈထႅင်ႈယူႇၼႆၶႃႈၼႃႇ။ မိူၼ်ၼင်ႇတီႈၼႂ်းၶႅပ်းႁၢင်ႈၼႆႉၶႃႈၼေႃႈ မၼ်းၼႆႉၵေႃႈ တေမီးၸိုဝ်ႈမၼ်းဝႆႉပႃးၵမ်းသိုဝ်ႈယဝ်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ဢၼ်တီႈမၼ်းၸၢင်ႈၵိူတ်ႇၶိုၼ်ႈပိူင်ပဵၼ်တႄႉၵေႃႈ တေပဵၼ်လိူၼ်ထီႉ 3 လိူၼ်မၢတ်ႉၶျ် လိူၼ်ၸုၼ်ႇ လိူၼ်သႅပ်ႇထႅမ်ႇပႃႇ လိူၼ်တီႇသႅမ်ႇပႃႇၼႆၶႃႈၼေႃႈ။ ၶိင်ႇၶၢဝ်းယၢမ်း တေၸၢင်ႈပဵၼ်မိူဝ်ႈလႂ်ၼႆ ၶဝ်ၼႆႉၵေႃႈ တႅမ်ႈဝႆႉႁဵတ်းၼႆၶႃႈၼႃႇ။ ပေႃးဝႃႈမႃးလဵပ်ႈႁဵၼ်းၸိူင်ႉၼႆၵေႃႈ လီသူၼ်ၸႂ်ၶႃႈၼေႃႈ။ မိူၼ်ၼင်ႇတီႈႁူင်းႁဵၼ်းၼွၵ်ႈမိူင်းၶဝ် ႁူင်းႁဵၼ်းမၢင်တီႈမၢင်တၢင်းၼႆႉ ပိူၼ်ႈၵေႃႈဢဝ်မႃးသွၼ်ၼႆယဝ်ႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ လူၵ်ႈလုမ်ႈၾႃႉ လွင်ႈတႃဝၼ်း လွင်ႈလိူၼ် လွင်ႈဢႃႇၵႃႇသၵၢင်ႁၢဝ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈ။ သင်ႁၼ်ထိုင်ဝႃႈ မီးၽွၼ်းလီၼႆၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ မၢင်ၸိူဝ်းတေလႆႈဢမ်ႇတူၵ်းၸႂ်ပႃးၼႆၶႃႈၼေႃႈ။ မၢင်ၵေႃႉၵေႃႈတေဝႃႈ ဢူဝ်ႈ ႁဵတ်းသင်လႄႈ ပေႉ လုတ်ႈသိုဝ်ႇတိၵ်းတိၵ်းလႃႇၼႆၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ဢဝ်မႂ်ႇသုင်ၶႃႈ။